ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၶႃႈ ၸၢႆးဢူး မိူဝ်ႈၼႆႉၶႃႈ တေမႃးသွၼ်ၼႄၵၢၼ် ပီႈၼွင်ႉၶဝ် တေၶၢႆငိုၼ်းတေႃႇလႃႇၼႂ်း MWIT ၼႆႉ ၶၢႆၸိူင်ႉႁိုဝ်ၼႆၼေႃႈ။ ပေႃးၶၢႆႁႂ်ႈၵူၼ်းၼႂ်းၸုမ်း ၶၢႆႁႂ်ႈတႆးၵေႃႉတႆးသဵဝ်ႈ ၶၢႆၸိူင်ႉႁိုဝ် လွႆးၶၢႆၸိူင်ႉႁိုဝ်ၼႆၼေႃႈ။ ငိုၼ်းတေႃႇလႃႇၶဝ်ႈမႃးယဝ်ႉၼႆ တေလႆႈၶၢႆၸိူင်ႉႁိုဝ်။ ႁႂ်ႈႁဝ်းၵူတ်းၶဝ်ႈၵႂႃႇ ႁႂ်ႈႁဝ်းတဵၵ်းၶဝ်ႈၵႂႃႇတီႈ ဢႅပ်ႉပလီႇၶေးသျိၼ်း ၶွင်တူဝ်ၸဝ်ႈၵဝ်ႇၶႃႈ။ ပေႃးတဵၵ်းၶဝ်ႈၵႂႃႇတီႈၼႆႈၼႆ မၼ်းတေၶိုၼ်ႈမႃးတႄႉသဵၵ်ႈၼႆႉၶႃႈ။ ၸိုဝ်ႈၵုမ်ႇၼီႇႁဝ်း တေၶိုၼ်ႈမႃးၸိူင်ႉၼႆသေလႄႈ မၼ်းပဵၼ်လိၵ်ႈထႆးဝႆႉၶႃႈ။ ပေႃးဝႃႈပီႈၼွင်ႉၶဝ် ဢမ်ႇပွင်ႇၸႂ်လိၵ်ႈထႆးၼႆၼေႃႈ ႁႂ်ႈမႃးပိၼ်ႇပဵၼ်လိၵ်ႈၶႄႇၵေႃႈလႆႈၼႆၼေႃႈ။ ပေႃးၼၼ်ၵေႃႈ လိၵ်ႈဢင်းၵိတ်ႉၵေႃႈလႆႈၼႆၼေႃႈ။ တၢင်းၼိူဝ်သုတ်းၼႆႉ တေမီးဢလၢမ်ႇယူႇသၢမ်ဢၼ်ၶႃႈ။ ၸွင်ႇႁၼ်ၶႃႈ ပီႈၼွင်ႉၶဝ် မီးဢလၢမ်ႇထႆး ဢလၢမ်ႇၶႄႇၼႆ မီးတင်းဢလၢမ်ႇဢင်းၵိတ်ႉၼႆ။ ပေႃးႁဝ်းတေပိၼ်ႇၼႆၵေႃႈ ႁဝ်းၵေႃႈတဵၵ်းတီႈၼၼ်ႈၶႃႈ။ ပေႃးပဵၼ်လိၵ်ႈၶႄႇၼႆ မၼ်းတေၶိုၼ်ႈမႃးပဵၼ်လိၵ်ႈၶႄႇမူတ်းၶႃႈၼႃႇ။ ပေႃးၸႂ်ႉလိၵ်ႈၶႄႇပဵၼ်ၼႆၵေႃႈ ႁဝ်းၵေႃႈတဵၵ်းပဵၼ် ႁႂ်ႈမၼ်းပဵၼ်ၽႃႇသႃႇၶႄႇဢဝ်ၵေႃႈလႆႈ။ ပေႃးၼၼ်ၵေႃႈ ဢဝ်ပဵၼ်ၽႃႇသႃႇဢင်းၵိတ်ႉၵေႃႈလႆႈ ယူႇတီႈဝႃႈႁဝ်းမေႃလိၵ်ႈလၢႆးၸိူင်ႉႁိုဝ်ၼႆၼေႃႈ။ မိူၼ်ၶႃႈယူႇတၢင်းမိူင်းထႆးၼႆၵေႃႈ ၶႃႈဢဝ်ပဵၼ်ၽႃႇသႃႇထႆးဢဝ်ၼႆၼေႃႈ။ ၶႃႈတေမႃးၶဝ်ႈၵႂႃႇၼႂ်းၼႃႈၶွင်ၶႃႈ ၼႂ်းၵူၵ်းၼမ်ႇပၢတ်ႈၶွင်ၶႃႈၼႆၼေႃႈ။ ၶဝ်ႈၵႂႃႇတဵၵ်းၶဝ်ႈၶွင်ၵူၵ်းၼမ်ႇပၢတ်ႈတူဝ်ၸဝ်ႈၵဝ်ႇၶႃႈ။ တဵၵ်းၶဝ်ႈၵႂႃႇသေလႄႈ ယႃႇပေလိုမ်း ၼမ်ႇပၢတ်ႈတူဝ်ၸဝ်ႈၵဝ်ႇၶႃႈၼႃႇ ၼမ်ႇပၢတ်ႈတူဝ်ၸဝ်ႈၵဝ်ႇ။ ပေႃးလိုမ်းၼႆ မၼ်းတေၶဝ်ႈဢမ်ႇလႆႈၶႃႈ။ ပေႃးႁဝ်းသႂ်ႇၶွင်တူဝ်ၸဝ်ႈၵဝ်ႇယဝ်ႉၼႆ မၼ်းတေၶဝ်ႈၵႂႃႇၸိူင်ႉၼႆၶႃႈ။ မၼ်းတေၶိုၼ်ႈမႃး တၢင်းၼိူဝ်ၼႆႉ တေဝႃႈ သဝတ်ႉတီး ၼႆၼေႃႈ။ မႂ်ႇသုင်ၶႃႈၼႆ ပေႃးပဵၼ်ၵႂၢမ်းတႆးၵေႃႈ မႂ်ႇသုင်ၶႃႈၼႆ ၸိုဝ်ႈၵေႃႉၼႆႉၵေႃႉၼႆႉၼႆၼေႃႈ။ မၼ်းတေၶိုၼ်ႈမႃးၸိူင်ႉၼႆသေလႄႈ မီးဢၼ်ႁဝ်းလႆႈသႂ်ႇရုပ်ႈႁၢင်ႈတူဝ်ၸဝ်ႈၵဝ်ႇဝႆႉသေလႄႈ ပေႃးၶႂ်ႈပိၼ်ႇၼႆၵေႃႈ ၵႂႃႇတဵၵ်းတီႈရုပ်ႈႁၢင်ႈတူဝ်ၸဝ်ႈၵဝ်ႇ မၼ်းၵေႃႈတေႁႂ်ႈပိၼ်ႇ တေသႂ်ႇ မၼ်းမီးတီႈပိၼ်ႇ လႅၵ်ႈလၢႆႈမၼ်းၼႆၼေႃႈ။ ၵမ်းၼႆႉ မီးၸၼ်ႉဢီႈသင်ၼႆ ၶႃႈလႆႈလူင်းပဵၼ်ၸၼ်ႉ MT ဝႆႉၼႆၼေႃႈ။ MT ဝႆႉယဝ်ႉၼႆ ၸၼ်ႉၼႃႈၵၢၼ်ၶႃႈလူးၼႆ ၸၼ်ႉၼႃႈၵၢၼ်ၼႆႉ ယူႇတၢင်းၽၢႆႇတႂ်ႈၼႆႉၶႃႈ။ ဢၼ်တမ်ႇၼႅင်ႇပဵၼ်သီထွင်း သီၶမ်းၼႆႉၶႃႈ ပဵၼ်ၸၼ်ႉရူႇပီႇၼႆၼေႃႈ။ ပဵၼ်ၸၼ်ႉရူႇပီႇၶႃႈ တမ်ႇၼႅင်ႇရူႇပီႇ ၵဵတ်ႇတိယုတ်ႉၼႆၼေႃႈ မၼ်းယူႇတီႈၼႆႈၶႃႈ။ ၵမ်းၼႆႉ ႁဝ်းမႃးတူၺ်းၽၢႆႇတႂ်ႈၼႆႉ ၽၢႆႇတႂ်ႈၼႆႉႁမ်ႉ ပဵၼ်ဝၼ်းၶႃႈ ပဵၼ်ဝၼ်းဝေးလႃး ဝၼ်းဢသၢၵ်ႈ ၼႂ်းၼႃႈၵၢၼ်ႁဝ်းၼႆႉၼႆၼေႃႈ။ ၶွင်ၶႃႈမီးယူႇ 67 ဝၼ်းၼႆၶႃႈ။ မိၼိတ်ႉမၼ်းတေပႆတိၵ်းတိၵ်းၶႃႈ မိူၼ်ၼႃႇလိၵႃႇၼၼ်ႉ မိူၼ်ၼႃႇရီႇပႆတိၵ်းတိၵ်းၶႃႈ။ မၼ်းတေယွမ်းလူင်း ယွမ်းလူင်း 1 ဝၼ်း 1 ဝၼ်း 1 ဝၼ်း ႁႂ်ႈၼၼ်ႉၶႃႈ။ ပေႃးႁဝ်း မၼ်းယွမ်းလူင်း ယွမ်းလူင်း ဝၼ်းတေႃႇဝၼ်း ႁႂ်ႈၼၼ်ႉၶႃႈ။ ဢၼ်ၼႆႉပဵၼ်ဝၼ်းဢသၢၵ်ႈ။ ၵမ်းၼႆႉ ပေႃးႁဝ်းမႃးတူၺ်း တၢင်းၵၢင်ၼႆႉႁမ်ႉ တေမီး ဝေႃးလဵတ်ႉ ၼႆၼေႃႈ။ မၼ်းမိူၼ်ဢႅပ်ႇငိုၼ်းဝႆႉ တီႈၼႆႈၶဝ်ဝႃႈ ဢႅပ်ႇငိုၼ်း ဢီႇလႅၵ်ႉထရူဝ်ႇၼိၵ်ႉ ၼႆၼေႃႈ။ မၼ်းပဵၼ်ဢႅပ်ႇငိုၼ်း ဢီႇလႅၵ်ႉထရူဝ်ႇၼိၵ်ႉ ၼႆၼေႃႈ။ ၵမ်းၼႆႉ မၼ်းမီးယူႇမူၼ်းမူၼ်းယူႇ သၢမ်မူၼ်းမူၼ်းၼႆႉ မူၼ်းတၢင်းၼႃႈၼႆႉ ၶဝ်ႁွင်ႉဝႃႈ ဢီးဝေႃးလဵတ်ႉ ၼႆႉပဵၼ်ငိုၼ်းတွၼ်ႈတႃႇတၢင်းၵုမ်ႇၼီႇၶဝ်ၸၢႆႇငိုၼ်းပၼ်ႁဝ်းၼႆႉၼႃႇ ၶဝ်ႁွင်ႉဝႃႈ ၶႃႈၶွမ်ႇမိသျိၼ်ႇ ၼႆႉၼႃႇ ၶဝ်တေၸၢႆႇပၼ်ႁဝ်းတီႈၼႆႈ။ ဢၼ်ၵၢင်ၼႆႉပဵၼ်ငိုၼ်းတွၼ်ႈတႃႇတေဢဝ်မႃးသိုဝ်ႉၶူဝ်းၶွင်ပၼ်ၼႂ်းၸုမ်း ၵူၼ်းၼႂ်းၸုမ်းၼႆႉၼေႃႈ။ ပေႃးဢမ်ႇၼၼ်ၵေႃႈ ႁွင်ႉၵူၼ်းၶဝ်ႈမႃးပဵၼ်ၵႃႈသမၵ်ႉ ပဵၼ်ၵႃႈသမၵ်ႉ ဢၼ်တီႈမီး 46.98 ၼႆႉ ငိုၼ်းတေႃႇလႃႇၶႃႈ မီးယူႇ 46 တေႃႇလႃႇၼႆႉၼေႃႈ။ ပေႃးပဵၼ်လႅၵ်ႈပဵၼ်ငိုၼ်းထႆးၼႆႉၵေႃႈ ႁႂ်ႈဢဝ် 46 မဵဝ်းပၼ် 35 ၼႆႉၼေႃႈ။ 1 တေႃႇလႃႇ ပဵၼ် 35 ဝၢတ်ႇ ငိုၼ်းတေႃႇလႃႇၼႆႉၼေႃႈ။ 35 ဝၢတ်ႇ ငိုၼ်းထႆးၼႆႉၼေႃႈ 1 တေႃႇလႃႇ တေတူၵ်းငိုၼ်းယူႇမွၵ်ႈ 1600 1700 ၼႆႉၼေႃႈ မီးယူႇမွၵ်ႈၼၼ်ႉၶႃႈ။ ၵမ်းၼႆႉ ၽၢင်ႁိမ်းၼႆႉၶႃႈလူး ပဵၼ်ငိုၼ်းတွၼ်ႈတႃႇတေမႃးသိုဝ်ႉၶူဝ်းၶွင်သေလႄႈ မႃးသိုဝ်ႉဢသၢၵ်ႈ ဢသၢၵ်ႈၼႂ်းၼႃႈၵၢၼ်ႁဝ်းၼႆႉ သိုဝ်ႉဝၼ်းမၼ်းထႅင်ႈၼႆႉၼေႃႈ။ ပေႃးမၼ်းမီး 49 ၼႆ ႁဝ်းတေသိုဝ်ႉလႆႈဝၼ်းမၼ်း 1 လိူၼ်ၼႆၶႃႈ။ ႁဝ်းတေလႆႈၶူဝ်းၶွင်ၼိုင်ႈဢႅပ်ႇ။ ပေႃးမၼ်းမီး 85 ၼႆ ႁဝ်းတေသိုဝ်ႉႁႄႉလူဝ်ႇၼႆ မၼ်းတေလႆႈသၢမ်ဢႅပ်ႇ ဝၼ်းမၼ်းၵေႃႈတေလႆႈ 1 လိူၼ်ၵူၺ်းၶႃႈၼႃႇ ႁဝ်းသိုဝ်ႉ။ ပေႃးသိုဝ်ႉ 76 တႅမ်ႈၼႆ မၼ်းတေသိုဝ်ႉလႆႈ သတဵမ်ႇသႄးလ်ၼႆႉ သွင်ဢႅပ်ႇၼႆၼေႃႈ။ သွင်ဢႅပ်ႇသေလႄႈ မၼ်းၵေႃႈတေလႆႈ 1 လိူၼ်မိူၼ်ၵၼ်ၶႃႈ။ ယူႇတီႈဝႃႈ ႁဝ်းၶႂ်ႈသိုဝ်ႉၸိူင်ႉႁိုဝ်ၼႆၵေႃႈ သိုဝ်ႉၼိုင်ႈဢႅပ်ႇလႆႈ 1 လိူၼ်၊ သိုဝ်ႉသွင်ဢႅပ်ႇၵေႃႈလႆႈ 1 လိူၼ်၊ သိုဝ်ႉသၢမ်ဢႅပ်ႇၵေႃႈ 1 လိူၼ်မိူၼ်ၵၼ်ၼႆၼေႃႈ။ ပေႃးႁဝ်းၶႂ်ႈသိုဝ်ႉ ဝၼ်းမၼ်းပူၼ်ႉၵႂႃႇ တွၼ်ႈတႃႇ 6 လိူၼ်ၼႆၵေႃႈလႆႈ။ ပေႃးႁဝ်းမီးငိုၼ်းၵဵပ်းဝႆႉၼႂ်းၼႆႉ ဢၼ်ဝႃႈငိုၼ်းၵဵပ်း 20% ၼႆႉ ပူၼ်ႉၼမ်ၼႆၵေႃႈ ႁဝ်းၶိုၼ်းသိုဝ်ႉ ဝၼ်းမၼ်းပူၼ်ႉၵႂႃႇ ၶၢဝ်းတၢင်း 6 လိူၼ်ၼႆႉ ၶဝ်ပၼ်သိုဝ်ႉ ၶၢဝ်းတၢင်းၼႃႈ 6 လိူၼ်ၼႃႇ သိုဝ်ႉၵႂႃႇဝႆႉၵေႃႈလႆႈၼႆၼႃႇ။ ၵမ်းၼႆႉ ၶႂ်ႈပီႈၼွင်ႉၶဝ်လႆႈမၼ်ႈၸႂ်ဝႃႈ ၼႃႈၵၢၼ်ၼႆႉ မၼ်းဢမ်ႇၸႂ်ႈၼႃႈၵၢၼ်တီႈမႃးပႅတ်ႉလႅၼ်ၵၼ်ၼႆၼေႃႈ။ ပေႃးဝႃႈမၼ်းမီးပၢၼ်ႇမႃးပဵၼ်ထွၵ်ႇၶၢမ်ႇဝႆႉၼႆၼေႃႈ။ ပၢၼ်ႇၼႂ်းမိူင်းထႆးၼႆႉ ၸိုဝ်ႈသဵင်ဢၼ်ယႂ်ႇတီႈသုတ်းၼႆႉ မၼ်းပဵၼ်ပၢၼ်ႇၵသိၵွၼ်းၼႆႉ။ ပေႃးတဵၵ်းဝႆႉတီႈဢပွင်းၶဵဝ်ၶဵဝ်ၼႆႉ ၶဝ်ႈၵႂႃႇၼႆၼေႃႈ မၼ်းတေၶိုၼ်ႈ တသဵၵ်ႈၶွင်ပၢၼ်ႇမႃးတင်းမူတ်းၶႃႈ။ ယၢမ်းၼႆႉ ပေႃးၵူၼ်းၶႂ်ႈသိုဝ်ႉတေႃႇလႃႇၼႂ်းပၢၼ်ႇၼႆႉၼႆ ၸႂ်ႉ K Corporate Mobile ၼႆၵေႃႈလႆႈၼႆၼေႃႈ။ ပေႃးဢမ်ႇၼၼ်ၵေႃႈ တတ်းၽၢၼ်ႇဝီႇသႃႇၼႆၵေႃႈလႆႈ၊ ပေႃးဢမ်ႇၼၼ်ၵေႃႈ ၸႂ်ႉပဵၼ် K Pass ၼႆၵေႃႈလႆႈၼေႃႈ။ K Pass ၼႆႉ တွၼ်ႈတႃႇတေလွႆးငိုၼ်းၵၼ်ၼႂ်းၾူၼ်းၼႆႉ K Pass ပေႃးတၢင်းမိူင်းႁဝ်းၵေႃႈ တေပဵၼ်မိူၼ် KBZ Pay ၼၼ်ႉၼေႃႈ။ K Pay K Pay ဢၼ်တီႈၶဝ်ဝႃႈၼၼ်ႉၵေႃႈ မိူၼ်ၵၼ်ၶႃႈ။ ၵမ်းၼႆႉ ပေႃးၶႂ်ႈလွႆးၶဝ်ႈၼႂ်းၵုမ်ႇၼႆႉၼႆၵေႃႈ ႁဝ်းတဵၵ်းဝႆႉတီႈဢၼ်ၼႆႉၶႃႈ၊ တီႈမၼ်းပဵၼ်ႁိူၼ်းယႂ်ႇယႂ်ႇၼႆႉ ပဵၼ်ႁိူၼ်းတိုၵ်းယႂ်ႇယႂ်ႇၼႆႉ ဢၼ်ၼႆႉပဵၼ်ၼမ်ႇပၢတ်ႈပၢၼ်ႇတၢင်းမိူင်းထႆးၶႃႈ၊ ပဵၼ်ၸဝ်ႈၶွင်ၵုမ်ႇၼႆႉၶႃႈ၊ ပဵၼ်ပၢၼ်ႇၶွင်ၸဝ်ႈၶွင်ၵုမ်ႇၼႆႉ ဢႅမ်ႇဝိၼ်ႇၼႆႉၼေႃႈ။ ပေႃးတဵၵ်းၶဝ်ႈၵႂႃႇတီႈၼႆႈ ႁဝ်းၶႂ်ႈလွႆးၵေႃႈ သိုဝ်ႉတေႃႇလႃႇ တွၼ်ႈတႃႇတေမႃးသိုဝ်ႉၶူဝ်းၶွင် တွၼ်ႈတႃႇတေဢဝ်ၵူၼ်းၶဝ်ႈၸုမ်းၼႆၵေႃႈ သိုဝ်ႉလႆႈၶႃႈ။ ပေႃးဢမ်ႇၼၼ်ၵေႃႈ သိုဝ်ႉတၢင်းၶႃႈၼႆၵေႃႈလႆႈၼေႃႈ။ သိုဝ်ႉတၢင်းၶႃႈဢဝ်ၼႆၵေႃႈ ၶႃႈၶိုၼ်းလွႆးတေႃႇလႃႇပၼ်ပီႈႁဝ်းၶဝ် တႆးၵေႃႉတႆးသႄႈလႆႈၵမ်းလဵဝ် ႁဵတ်းၼၼ်ၶႃႈ။ ၵမ်းၼႆႉ ပေႃးၶႂ်ႈလွႆးငိုၼ်းပၼ် ပေႃးငိုၼ်းႁဝ်းမီးတီႈၶႃႈၶွမ်ႇမိသျိၼ်ႇၶဝ်ႈမႃးယဝ်ႉၼႆ ပဵၼ်ငိုၼ်းတေႃႇလႃႇ ပဵၼ် 100 တေႃႇလႃႇ 100 တေႃႇလႃႇၼႆ ႁဝ်းတေၶိုၼ်းဢဝ်လွႆးမႃး တွၼ်ႈတႃႇတေသိုဝ်ႉၶူဝ်းၶွင်ပၼ်ၵူၼ်းၼႂ်းၸုမ်းၼႆ တေလွႆးၸိူင်ႉႁိုဝ် လွႆးၶွင်တူဝ်ၸဝ်ႈၵဝ်ႇ ပၼ်တူဝ်ၸဝ်ႈၵဝ်ႇၶိုၼ်းၼႆ ႁႂ်ႈမႃးလွႆးၽင်ႇၼႆႉၶႃႈ။ ဢၼ်ပဵၼ်သီၼမ်ႉတၢၼ်ႇၶဵမ်ႈၶဵမ်ႈၼႆႉ တၢင်းမိူင်းႁဝ်းတေဝႃႈပဵၼ်သီၼမ်ႉဢွႆႈၼႆႉၶႃႈၼႃႇ၊ သီၼမ်ႉဢွႆႈၼႆႉ ပေႃးႁဝ်းတဵၵ်းၶဝ်ႈၵႂႃႇတီႈၼႆႈၼႆ တဵၵ်းၶဝ်ႈၵႂႃႇတီႈၼႆႈၼႆ မၼ်းတေၶိုၼ်ႈမႃးဝႃႈ ဢူၼ်းပႆတီႈ ဝေႃးလႅတ်ႉ ၶွင်ၶျၼ်ၼႆဝႃႈ လွႆးငိုၼ်းၼႂ်း ဢီးဝေႃးလႅတ်ႉၼၼ်ႉ ဢၼ်တီႈႁဝ်းလႆႈၶႃႈၶွမ်ႇမိသျိၼ်ႇၼၼ်ႉသေလႄႈ လွႆးၵႂႃႇၸူးတီႈ ဝေႃးလႅတ်ႉ ၶွင်တူဝ်ၸဝ်ႈၵဝ်ႇ။ ပေႃးတဵၵ်းၶဝ်ႈၵႂႃႇတီႈၼႆႈၼႆၵေႃႈ ႁႂ်ႈႁဝ်းသႂ်ႇဝႃႈ ႁဝ်းတေလွႆးၵႂႃႇၵႃႈႁိုဝ်။ ပေႃးႁဝ်းမီးငိုၼ်း 100 တေႃႇလႃႇၼႆၵေႃႈ သႂ်ႇ 100 ၼႆၼေႃႈ။ 100 တေႃႇလႃႇၼႆၵေႃႈ ၶိုၼ်းတဵၵ်းၵႂႃႇတၢင်းၽၢႆႇတႂ်ႈၼႆႉ ယိုၼ်းယၼ်ၵၢၼ်တမ်းၼိူၼ်းၵၢၼ်တေႃႇၼႆ။ ပေႃးမႃးထိုင်တီႈၼႆႈၼႆ ႁႂ်ႈယႃႇပေလိုမ်းၶႃႈ၊ ယႃႇပေလိုမ်း။ ဢၼ်ၼႆႉႁႂ်ႈသႂ်ႇ မၢႆၽၢင် ၼမ်ႇပၢတ်ႈမၢႆၽၢင်တူဝ်ၸဝ်ႈၵဝ်ႇၶႃႈၼႃႈ၊ ၼႂ်းမၢတ်ႈပုင်ႇတိၼ်ႇတူဝ်ၸဝ်ႈၵဝ်ႇၼႆၶႃႈ။ ၶဝ်ႁွင်ႉဝႃႈ သီႇၶူႇရီႇတီႇၶူတ်ႉ ၼႆၼေႃႈ။ သီႇၶူႇရီႇတီႇၶူတ်ႉၼႆႉ ႁႂ်ႈသႂ်ႇမၢႆၽၢင်ၼႂ်းမၢတ်ႈပုင်ႇတိၼ်ႇႁဝ်းၼႆၼေႃႈ။ ပေႃးသႂ်ႇယဝ်ႉၼႆၵေႃႈ ႁဝ်းယိုၼ်းယၼ်လႄႈ တမ်းၼိူၼ်းၵၢၼ်တေႃႇ။ ပေႃးတဵၵ်းတီႈၼႆႈပုပ်ႉၼႆၵေႃႈ မၼ်းၶိုၼ်းတေလွႆးၵႂႃႇၸူးၼႂ်းၶွင်ႁဝ်း၊ မၼ်းတေဢဝ်တၢင်းဢီးၼႆႉ ၶဝ်ႈမႃးၼႂ်းတီႈၵမ်းလဵဝ်ၶႃႈ။ ၼႆႉၶႃႈ ပဵၼ်ပုင်ႇတႅၵ်ႈၼႄပၼ်ပီႈၼွင်ႉၶဝ်ၼႆၼေႃႈ။ ၵမ်းၼႆႉ ၽၢႆႇတႂ်ႈၼႆႉ ယႃႇပေ ၵမ်းၼႆႉႁဝ်း ပေႃးႁဝ်းမီးထႅင်ႈသွင်ဢၼ်ၶႃႈလူးၼေႃႈ လၢႆးဢူၼ်းမၼ်းၼႆႉ ပေႃးႁဝ်းတဵၵ်းၵႂႃႇထႅင်ႈၵမ်းၼႆႉ ပေႃးႁဝ်းတေဢူၼ်းပၼ် ႁႂ်ႈမၼ်းၶဝ်ႈၼႂ်းတီႈ ဝေႃးလႅတ်ႉ ၼႆ ဢူၼ်းတၢင်းၼိူဝ်ၶႃႈ။ ၽၢႆႇတႂ်ႈၼႆႉ ယႃႇပေၵႂႃႇတဵၵ်းၶႃႈ။ ပေႃးဢမ်ႇလူဝ်ႇလွင်ႈတၢင်းမၼ်း ယႃႇပေၵႂႃႇတဵၵ်းၶႃႈ။ ၼႆႉငိုၼ်းမၼ်းတေၶဝ်ႈၵႂႃႇၸူး ဢၼ်ပဵၼ်ငိုၼ်းၵဵပ်းပၼ်ႁဝ်း 20% ၼၼ်ႉသေလႄႈ မၼ်းဢဝ်ၵႂႃႇသိုဝ်ႉၶူဝ်းၶွင်လႆႈသေ မၼ်းဢမ်ႇလႅၵ်ႈပဵၼ်ငိုၼ်း တွၼ်ႈတႃႇတေၶဝ်ႈမႃးၼႂ်းပၢၼ်ႇ မႃးၸႂ်ႉလႆႈၼႆၼေႃႈ။ ပေႃးဢမ်ႇလူဝ်ႇပဵၼ် မီးတၢင်းဢလူဝ်ႇမၼ်း ယႃႇပေၵႂႃႇတဵၵ်းၶႃႈၼႃႈ ၽၢႆႇတႂ်ႈၼႆႉ။ ဢေႃႈၶႃႈ ၵမ်းၼႆႉ ပေႃးႁဝ်းတေၶိုၼ်းလွႆးၶၢႆပၼ်တႆးၵေႃႉၶႃႈလူး ႁႂ်ႈမႃးလွႆးၶၢႆၽၢင်ႇၼႆႉၶႃႈ။ ဢၼ်မၼ်းသီမုၼ်မုၼ် သီမုၼ်မုၼ်ၼႆႉ တၢင်းၼႆႉ ၸွင်ႇႁၼ်ၶႃႈ သီမုၼ်မုၼ်။ ပေႃးတဵၵ်းတီႈၼႆႈၵႂႃႇၼႆ တဵၵ်းတီႈၼႆႈၵႂႃႇၼႆ မၼ်းတေဝႃႈ ငိုၼ်းတေႃႇလႃႇႁဝ်းမီးယူႇတၢင်းလႂ်ၼႆၼေႃႈ။ ပေႃးမီးယူႇၼႂ်း ဢီးဝေႃးလႅတ်ႉ ၼႆၵေႃႈ ၼႂ်းၶႃႈၶွမ်ႇမိသျိၼ်ႇႁဝ်း ႁဝ်းတေလွႆးၵႂႃႇပၼ် တၢင်းတႆးၵေႃႉတႆးသႄႈ ၼၼ်ႉၵေႃႈ လွႆးၶၢႆပၼ်ၵူၼ်းတၢင်းၽၢႆႇၼိူဝ်ႁဝ်းၼႆ ႁႂ်ႈလွႆးတၢင်းၼိူဝ်ၼႆၶႃႈ။ ဢီးဝေႃးလႅတ်ႉ ပႆတီႈ ဝေႃးလႅတ်ႉ ၶွင်သမႃႇၶျိၵ်ႉဢိုၼ်ႇၼႆၼေႃႈ။ ဢူၼ်း ဢီးဝေႃးလႅတ်ႉ ၼႆႉ ဢဝ်ငိုၼ်းၼႂ်းတေႃႇလႃႇ ဢီးဝေႃးလႅတ်ႉ ၼႆႉ လွႆးၵႂႃႇၸူးတီႈ ဝေႃးလႅတ်ႉ ၶွင်ပိူၼ်ႈၼႆၼေႃႈ။ ႁႂ်ႈတဵၵ်းတီႈၼႆႈၶိုၼ်းၶႃႈ။ ပေႃးတဵၵ်းတီႈၼႆႈၼႆ ႁႂ်ႈသႂ်ႇ ရႁတ်ႉပၢႆထၢင်းၼႆႉ ႁႂ်ႈသႂ်ႇ ဢၼ်ၵေႃႉႁဝ်းတေလွႆးပၼ်ၶဝ် ယွၼ်းၵူၵ်ႉၼမ်ႇပၢတ်ႈၶဝ်မႃးၶႃႈ။ ပေႃးပုင်ႇတႅင်ႇၶႃႈ တေလွႆးပၼ် တႆးၵေႃႉထႅင်ႈၵေႃႉၼႆၼေႃႈ ၶႃႈၵေႃႈယွၼ်းၵူၵ်ႉၼမ်ႇပၢတ်ႈၶဝ်မႃး သႂ်ႇ မၼ်းတေၶိုၼ်ႈၸိုဝ်ႈၶဝ်မႃးၶႃႈလူး။ ပေႃးၸိုဝ်ႈၶဝ်မၢၼ်ႇယဝ်ႉၼႆ ၵူၵ်ႉၼမ်ႇပၢတ်ႈၶဝ်မၢၼ်ႇယဝ်ႉၼႆ ႁႂ်ႈဢဝ်တဵၵ်းတီႈၸိုဝ်ႈၶဝ်ၵႂႃႇၼႆၼေႃႈ။ ႁဝ်းၶိုၼ်းတေၶၢႆၵႃႈႁိုဝ် ပေႃးတေၶၢႆတေႃႇလႃႇ မွၵ်ႈႁဝ်းမီးငိုၼ်းတေႃႇလႃႇယူႇမွၵ်ႈ 200 တေႃႇလႃႇ ႁဝ်းၵေႃႈၶၢႆၶိုၼ်း 200 တေႃႇလႃႇ သေလႄႈ ႁဝ်းၶိုၼ်းတဵၵ်းတီႈၼႆႈၵႂႃႇ ယႃႇပေလိုမ်းသႂ်ႇတီႈၼႆႈ မိူၼ်ၵၼ်ၶႃႈ။ တီႈၼႆႈႁႂ်ႈသႂ်ႇ မၢႆၽၢင် ၼမ်ႇပၢတ်ႈမၢႆၽၢင်တူဝ်ၸဝ်ႈၵဝ်ႇ ႁူၵ်းတူဝ်ၶႃႈၼႃႈ တီႈၼႆႈ။ ပေႃးသႂ်ႇယဝ်ႉၼႆၵေႃႈ မၼ်းတေလွႆးၵႂႃႇၸူးၶဝ်ၵမ်းလဵဝ်ၶႃႈၼႃႈ။ လွႆးၵႂႃႇၸူးၶဝ်သေလႄႈ ႁဝ်းၶိုၼ်းလၢတ်ႈဝႃႈ ႁဝ်းလႆႈလွႆးၵႂႃႇယဝ်ႉၼႆၼေႃႈ။ ဢေႃႈၶႃႈ မိူၼ်ၵၼ်ၶႃႈ။ ၵမ်းၼႆႉ ပေႃးငိုၼ်းႁဝ်းယူႇၼႂ်းတီႈ ဝေႃးလႅတ်ႉ ၶႃႈလူး ယူႇဢၼ်ၵၢင်ၼႆႉ ႁဝ်းၵေႃႈလွႆးဢၼ်ၵၢင်ၼႆႉၶႃႈ။ မႃးတဵၵ်းဢၼ်ၵၢင်ၶႃႈ။ ၶိုၼ်းလွႆးၵႂႃႇၸူးတႆးၵေႃႉတႆးသႄႈၵေႃႈ ၶိုၼ်းယွၼ်းၵူၵ်ႉၼမ်ႇပၢတ်ႈၶဝ်သေလႄႈ ၶိုၼ်းသႂ်ႇမိူၼ်ၵၼ် မိူၼ်မိူဝ်ႈၵႆႈဢၼ်ၶႃႈႁဵတ်းၼႄပီႈၼွင်ႉၶဝ်မိူၼ်ၵၼ်ၶႃႈ။ ဢၼ်ၽၢႆႇတႂ်ႈၼႆႉ ယႃႇပေလွႆးလႃးလႃးၶႃႈ။ ပေႃးႁဝ်းဢမ်ႇလူဝ်ႇၸႂ်ႉမၼ်း တီႈ ဝေႃးလႅတ်ႉ ဢူၼ်းပႆ ရီႇတီႇသျိၼ်ႇ ပေႃးဢမ်ႇလူဝ်ႇၸႂ်ႉ ယႃႇပေလွႆးၵႂႃႇၶႃႈၼႆ။ ပေႃးၶဝ်လူဝ်ႇၸႂ်ႉ လူဝ်ႇသိုဝ်ႉၶူဝ်းၶွင် ငိုၼ်းၶဝ်ဢမ်ႇပေႃး ၼိုင်ႈဢိတ်းၼိုင်ႈဢွၼ်ႇၼၼ်ႉတႄႉ လွႆးပၼ်တႄႉ ဢမ်ႇပဵၼ်သင်ၶႃႈၼႆ။ ပေႃး ပေႃးလွႆးၶဝ်ႈၵႂႃႇၼႆ မၼ်းပဵၼ်ငိုၼ်းတွၼ်ႈတႃႇတေၵႂႃႇသိုဝ်ႉၶူဝ်းၶွင်ၵူၺ်းၶႃႈၼႃႇ။ မၼ်းတေပဵၼ်ငိုၼ်းတွၼ်ႈတႃႇဢဝ်ၶဝ်ႈပၢၼ်ႇသေ မႃးၸႂ်ႉၸၢႆႇဢမ်ႇလႆႈၶႃႈၼႃႇ ၽၢႆႇတႂ်ႈၼႆႉ။ ဢေႃႈၶႃႈ ဢၼ်ၼႆႉပဵၼ်ၵၢၼ်ၶၢႆလဵၼ်ၼႆႉၼေႃႈ ၵၢၼ်ဢူၼ်းၶၢႆလဵၼ်ပႆ တႆးၵေႃႉတႆးသႄႈၼႆႉ မၼ်းမီးမွၵ်ႈၵၼ်ၼႆႉၵူၺ်းၶႃႈ တွၼ်ႈတႃႇတေၶၢႆ မၼ်းၵေႃႈဢမ်ႇယၢပ်ႇၶႃႈ တွၼ်ႈတႃႇတေၶၢႆလဵၼ် ၶၢႆၶူဝ်းၶွင်ပၼ်တႆးၵေႃႉတႆးသႄႈၼႆႉၼေႃႈ။ ဝၢႆးမႃး ပေႃးဝႃႈ ဢၼ်ၼႆႉပဵၼ်တွၼ်ႈတႃႇၶၢႆလဵၼ်ၵူၺ်းၶႃႈၼႃႇ ၶၢႆလဵၼ်ပၼ် ၶၢႆငိုၼ်းတေႃႇလႃႇပၼ်တႆးၵေႃႉတႆးသႄႈ ၶၢႆငိုၼ်းၶဝ်ႈပၢၼ်ႇတူဝ်ၸဝ်ႈၵဝ်ႇၼႆႉၼေႃႈ။ ပေႃးႁဝ်းၶၢႆယဝ်ႉၼႆ ႁဝ်းၶိုၼ်းမႃးတူၺ်းၶႃႈဝႃႈ ႁဝ်းၶၢႆၵႂႃႇပၼ်ၽႂ်ၼႆ မၼ်းတေမီးၸိူင်ႉၼႆၶႃႈယဝ်ႉ။ ပေႃးႁဝ်းယူႇၼႂ်းတီႈၼႆႉ ႁဝ်းၶၢႆၼႂ်းတီႈဢွၵ်ႇၵႂႃႇၼႆ မၼ်းတေမီးၸိူင်ႉၼႆၶႃႈ ဝႃႈႁဝ်းလွႆးပၼ်ၽႂ် ၶၢႆပၼ်ၽႂ်ၼႆ မၼ်းတေမီးလိတ်ႉဝႆႉၸိူင်ႉၼႆၶႃႈ။ ပီႈၼွင်ႉၶဝ်ၶိုၼ်းမႃးတဵၵ်းတီႈႁဝ်းၶၢႆၶိုၼ်းၼၼ်ႉၶႃႈ မၼ်းတေမီးလိတ်ႉၸိူင်ႉၼႆၶႃႈ။ ႁဝ်းၶၢႆပၼ်ၽႂ်ၽွင်ႈၼႆၼႃႇ မၼ်းတေမီးၸိူင်ႉၼႆ ဝၼ်းလႂ်ပဵၼ်ဝၼ်းလႂ်ၼႆ မၼ်းတေမီးဝၼ်းမၼ်းၶႃႈ။ ၶၢႆတီႈဝေႃးလဵတ်ႉပၼ်ၽႂ်ၼႆၵေႃႈ မၼ်းတေမီးၶႃႈ။ ၵေႃႉလႂ်ၶၢႆမႃး ၵေႃႉလႂ်ၶၢႆဢွၵ်ႇၼႆ မၼ်းမီးမူတ်းၶႃႈ။ မီးမူတ်းၶႃႈ ႁၼ်မူတ်းၶႃႈၼႃႇ ပီႈၼွင်ႉၶဝ်။ မၼ်းပႅတ်ႉလႅၼ်ၵၼ်မၼ်းလႆႈၶႃႈ မၼ်းလႅၼ်ၵၼ်မၼ်းလႆႈၶႃႈ။ မၼ်းမီးလိတ်ႉ မၼ်းမီးသဵၼ်ႈမၢႆ တွၼ်ႈတႃႇၵေႃႉလႂ်ၶၢႆမႃး ၶိင်ႇၼႆႉ ၶၢဝ်းယၢမ်းၼႆႉ ဝေႇလႃးၼႆႉ ၶိင်ႇၶၢဝ်းယၢမ်းၼၼ်ႉၼႆ ငိုၼ်းၶွင်ၽႂ် ၶွင်ၽႂ် ၵေႃႉလႂ်မႃးၼႆ မၼ်းႁၼ်မူတ်းၶႃႈ။ ၼႆႉၶႃႈ ၶေႃႈလီတီႈ ဢႅမ်ႇဝိတ်ႉ ၼႆႉ ၶေႃႈလီတီႈ ဢႅမ်ႇဝိတ်ႉ ၼႆႉၶႃႈၼႃႇ။ ၵမ်းၼႆႉ ရီႇတႅမ်ႇသျိၼ်း ၵေႃႈမိူၼ်ၵၼ်ၶႃႈ။ ၼႆႉၶႃႈ ရီႇတႅမ်ႇသျိၼ်း ၼႆႉ တွၼ်ႈတႃႇသိုဝ်ႉၶူဝ်းၶွင်ၶႃႈ ပေႃးၶႃႈသိုဝ်ႉ ႁႄႉလူဝ်ႇၵႂႃႇ သၢမ်ဢႅပ်ႉၼႆ မၼ်းတေမီး 85 ၼႆ မၼ်းတေႁၵ်းဢွၵ်ႇၵႂႃႇပဵၼ်သီလႅင်ၼႆႉၶႃႈၼႃႇ။ ပေႃးၶႃႈ ဢၼ်သီၶဵဝ်ၼႆႉ မၼ်းတေပဵၼ်ဢၼ်ၶႃႈလႆႈမႃး ၵူႈမိူဝ်ႈၵူႈဝၼ်း ၼိုင်ႈဢိတ်းၼိုင်ႈဢွတ်း ႁႂ်ႈၼၼ်ႉၶႃႈ ၶဝ်တေမႃးၵဵပ်းပၼ်ႁဝ်း။ ဢၼ်ၶၢႆဢွၵ်ႇၼႆႉ ဢၼ်သိုဝ်ႉၵႂႃႇၼႆႉ မၼ်းတေသိုဝ်ႉယူႇပဵၼ်သီလႅင်ၼၼ်ႉၶႃႈၼႃႇ။ သီလႅင်ၼႆႉ မၼ်းတေပဵၼ်တွၼ်ႈတႃႇသိုဝ်ႉဢွၵ်ႇ။ ပေႃးပဵၼ်သီၶဵဝ်ၼႆႉ မၼ်းတေပဵၼ်တွၼ်ႈတႃႇႁဝ်းလႆႈမႃးၶႃႈ ႁဝ်းလႆႈမႃး ၼိုင်ႈဝၼ်းၼိုင်ႈဢိတ်း ၸိူင်ႉၼၼ်ၶႃႈၼႃႇ။ ဢေႃႈၶႃႈ ဢၼ်ၼႆႉပဵၼ်တွၼ်ႈတႃႇပၢႆးသွၼ်ပၼ်ပီႈၼွင်ႉၶဝ်ၶၢႆလဵၼ် ၸိူင်ႉၼၼ်ၵူၺ်းၶႃႈ။ ပေႃးဝၢႆးမႃး တွၼ်ႈတႃႇပီႈၼွင်ႉႁဝ်းတေဢဝ်မႃးၶဝ်ႈၸုမ်း ၶဝ်ႈၸုမ်းၸိူင်ႉႁိုဝ်ၼႆၼေႃႈ။ ပေႃးၵေႃႉလႂ်ပဵၼ် MT ၵေႃႈ ၵေႃႉၼၼ်ႉတေမီးၼႃႈတီႈ တွၼ်ႈတႃႇတေဢဝ်ၵူၼ်းၶဝ်ႈၸုမ်းလႆႈၼႆၶႃႈ။ ၶိုၼ်ႈမႃးသပ်းလႅင်းပဵၼ်ထႅင်ႈၶလိပ်ႉၼိုင်ႈၼႆၼေႃႈ။ ၶလိပ်ႉၼႆႉ တွၼ်ႈတႃႇၶၢႆလဵၼ် ပၼ်ပီႈၼွင်ႉၶဝ် ႁႂ်ႈၶဝ်ႈၸႂ်ပွင်ႇၸႂ်ၵူၺ်းၶႃႈၼႆၼေႃႈ။ တွၼ်ႈတႃႇတေၶၢႆလဵၼ် သိုဝ်ႉလဵၼ်မႃး သိုဝ်ႉတေႃႇလႃႇမႃး ဢၼ်ၼႆႉ ပုင်ႇတႅၵ်ႈမၼ်းၼႃႇ ၶႃႈတေလၢတ်ႈဢိတ်းဢွၼ်ႇၼႃႇ ပုင်ႇတႅၵ်ႈမၼ်းဝႃႈ မိူဝ်ႈၼႆႉမီးတႆးၵေႃႉၵေႃႉၼိုင်ႈ တေၶဝ်ႈမႃးပဵၼ် S ၼိုင်ႈၵေႃႉၼႆ ႁဝ်းလူဝ်ႇၸႂ်ႉၵႃႈႁိုဝ် ႁဝ်းလူဝ်ႇၸႂ်ႉယူႇ 76 တေႃႇလႃႇၶႃႈၼႃႇ။ ၼိုင်ႈ S ၼႆႉ မၼ်းပဵၼ်ငိုၼ်း ပေႃးပဵၼ် 2,660 ၵေႃႈ မၼ်းတေပဵၼ် 76 တေႃႇလႃႇၼႃႇ။ ပေႃးပဵၼ် 3,000 ၼႆၵေႃႈ မၼ်းတေပဵၼ် 85 တေႃႇလႃႇၼႆ ႁဝ်းလူဝ်ႇသိုဝ်ႉၶႃႈ။ ဢဝ်ငိုၼ်းႁဝ်းၵႂႃႇသိုဝ်ႉတီႈ မႃးသိုဝ်ႉတီႈၶႃႈၵေႃႈယဝ်ႉ ပေႃးသိုဝ်ႉတီႈၶႃႈၼႆ ၶႃႈတေလွႆးတေႃႇလႃႇပၼ် 85 ၼႆ မၼ်းတေၶဝ်ႈတီႈလႂ်ၼႆ မၼ်းတေၶဝ်ႈမႃးယူႇတီႈ ဝေႃးလဵတ်ႉ ၼႆၶႃႈၼႃႇ ဢၼ်ၵၢင်ၼႆႉၶႃႈ။ ပေႃးၶဝ်ႈမႃးယူႇတီႈၼႆႈ 85 ၼႆ ၵမ်းၼႆႉ ၽၢင်ႁိမ်းၼႆႉ ႁဝ်းလူဝ်ႇမီးၶႃႈ။ ၽၢင်ႁိမ်းၼႆႉ ႁဝ်းလူဝ်ႇမီးငိုၼ်းတေႃႇလႃႇ ၵိုတ်းဝႆႉဢိတ်းဢိတ်းၶႃႈၼႃႇ။ ၵိုတ်းဝႆႉမွၵ်ႈ 4 5 ဢၼ် 4 5 တေႃႇလႃႇၶႃႈ။ ပေႃးဢမ်ႇၵိုတ်းဝႆႉၼႆ ႁဝ်းတေသိုဝ်ႉၶူဝ်းၶွင်ၼႆႉ ႁႂ်ႈတၢင်းၵုမ်ႇပၼီႇၶဝ်သူင်ႇၼႆ ၶဝ်ဢမ်ႇၸၢင်ႈႁၵ်းငိုၼ်းတီႈၼႆႈၶႃႈ။ ၶဝ်ဢမ်ႇၸၢင်ႈႁၵ်းငိုၼ်း မၼ်းပဵၼ်ၶႃႈၸတ်းသူင်ႇပႃး ၶႃႈတေႃႉသူင်ႇပႃးၶႃႈၼႃႇ ဢၼ်ႁိမ်းၼႆႉၶႃႈၼႃႇ။ ပေႃးၵေႃႉလႂ်ဢမ်ႇမီးၼႆၵေႃႈ ႁႂ်ႈသိုဝ်ႉတိူဝ်းဢိတ်းဢွၼ်ႇၼိုင်ႈၶႃႈၼႃႇ။ ပေႃးၵေႃႉလႂ်ဢမ်ႇမီးၼႆ ပေႃးဝႃႈ 1 S ၼႆႉ ၶဝ်တေႁၵ်းယူႇ 2 တေႃႇလႃႇ ထိုင် 3 တေႃႇလႃႇ ၸိူဝ်းၼႆႉၶႃႈၼႃႇ။ တႄႉၶဝ်ႁၵ်းငိုၼ်း ဢၼ်ငိုၼ်းၵဵပ်းႁဝ်းၼႆႉၶႃႈၼႃႇ။ ၶဝ်ဢမ်ႇၸႂ်ႈဝႃႈႁၵ်းငိုၼ်းဢၼ်ႁဝ်းသိုဝ်ႉ ၶဝ်တေႁၵ်းငိုၼ်းဢၼ်တီႈငိုၼ်းၵဵပ်းႁဝ်း။ ပေႃးၵေႃႉလႂ်မီးဝႆႉတေႃႇလႃႇ ၵိုတ်းဝႆႉယူႇ 4 တေႃႇလႃႇ 5 တေႃႇလႃႇၼႆ ဢမ်ႇလူဝ်ႇမႆႈၸႂ်ၶႃႈ။ ၶိုၼ်းသိုဝ်ႉတေႃႇလႃႇဢၼ်ၵၢင်ၼႆႉ ႁႂ်ႈမၼ်းပေႃးတွၼ်ႈတႃႇတေသမၵ်ႉ ဢဝ်ၵူၼ်းၶဝ်ႈၸုမ်း 1 S 85 ႁိုဝ် 76 ၼႆၼေႃႈ။ ၵမ်းၼႆႉ ပေႃးပဵၼ် ၼိုင်ႈၵူဝ်းၵေႃႈ တေၸႂ်ႉယူႇပရမၢၼ်း 400 ပၢႆၶႃႈ တေႃႇလႃႇမၼ်းၼႆၼေႃႈ 400 ပၢႆ။ ပေႃးဝႃႈပဵၼ် MT ၼိုင်ႈၵေႃႈ တေၸႂ်ႉ 1,300၊ 13 14 ၼႆၼေႃႈ 1,300 ပၢႆတေႃႇလႃႇၼႆၼေႃႈ။ တွၼ်ႈတႃႇတေသိုဝ်ႉမႃး ဢဝ်ၵူၼ်းၶဝ်ႈၸုမ်းၼိုင်ႈၵေႃႉ ၵေႃႈႁႂ်ႈပီႈၼွင်ႉၶဝ် လႆႈပေႃးတေမီးၵူၼ်းၶဝ်ႈမႃးၼိုင်ႈၵေႃႉၼႆၵေႃႈ ႁႂ်ႈလွႆးငိုၼ်းမႃးသိုဝ်ႉတေႃႇလႃႇ ၵိုတ်းဝႆႉၼႂ်းဢႅပ်ႉတူဝ်ၸဝ်ႈၵဝ်ႇ ၼႂ်းဝႅပ်ႉတူဝ်ၸဝ်ႈၵဝ်ႇသေလႄႈ ႁဝ်းၸင်ႇၶိုၼ်းမႃးသွၼ်ၵၼ် တွၼ်ႈတႃႇတေဢဝ်ၵူၼ်းၶဝ်ႈၸုမ်းၼႆၼေႃႈ။ မိူဝ်ႈၼႆႉၶႃႈတေမႃးသွၼ် ပၢႆးတွၼ်ႈတႃႇၶၢႆတေႃႇလႃႇဢွၵ်ႇပၼ်တႆးၵေႃႉသေ ဢဝ်ငိုၼ်းၶဝ်ႈၼႂ်းပၢၼ်ႇတူဝ်ၸဝ်ႈၵဝ်ႇ ၶႃႈၼၼ်ႉၵူၺ်းၶႃႈ။ ဢေႃႈၶႃႈ ပေႃးဢမ်ႇပွင်ႇၸႂ်လႂ်ၵေႃႈ ၶိုၼ်းၵပ်းသိုပ်ႇတီႈၶႃႈမႃးလႆႈၼႆၼေႃႈ။ မၢႆၾူၼ်းၶႃႈ 0864412712 ၼႆၼေႃႈ။ ဢေႃႈ မၢႆၾူၼ်းၶႃႈ 0864412712 ၼႆၼေႃႈ။ ၸိုဝ်ႈႁွင်ႉၸၢႆးဢူးၼႆၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။